ဢေႃႈၶႃႈ မႂ်ႇသုင် မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵူၺ်းၵႃႈဝႃႈ ၶၢဝ်ႇဢၼ်ၼႆႉတႄႉ တေယူႇၼႂ်းၼႃႈတီႈ SSPP ၶဝ်ၵုမ်းၵမ်တင်းပိုၵ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈတေဢဝ်ၶၢဝ်ႇၼႂ်းၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႃႉၵႂႃႇၸိူဝ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်လႄႈ ဢၼ်ၵူၼ်းလူင် SSPP ၶဝ် ၼႂ်းၸႄႈဝဵင်းဝၢၼ်ႈႁႆးၸိူဝ်းၼႆႉ ပႆၵႂႃႇတၢင်းလႂ် လႄႈ ဢွၵ်ႇလႄႇၶၢဝ်းတၢင်းၵႆထိုင်လႂ်ယဝ်ႉၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ၶႃႈႁဝ်းလႆႈၶၢဝ်ႇငၢဝ်းသၢႆၶၢဝ်ႇ ၼႂ်းပွတ်းတွၼ်ႈၼၼ်ႉဝႃႈ မိူၼ်ၸိူင်ႉၼင်ႇ ၼႂ်းဝၢၼ်ႈႁႆးၼႆႉၼႆၸိုင် မိူဝ်ႈဢွၼ်တၢင်းတႄႉ ၵႃးလူင် လိူမ်ႈယၢတ်ႇယၢတ်ႇယိတ်ႉယိတ်ႉ ၶီႇၵႂႃႇၸွမ်းၵၼ် မိူၼ်ၸိူင်ႉၼင်ႇ ၵျႃႇၽႅၼ်ႉလႄႈ ၵူၼ်းလူင်မုၵ်ႉၸုမ်း SSPP ၶဝ်ၶႃႈ ၶီႇလႄႇပေႃးၸွတ်ႇ ပဵၼ်လဝ်းပၢၼ်းလူင် ၼႂ်းဝၢၼ်ႈႁႆးၼႆၶႃႈၼေႃႈ။ မိူဝ်ႈလဵဝ်တႄႉ တေၵႂႃႇပဵၼ်လဝ်းပၢၼ်းတၢင်းလႂ်တႄႉၵေႃႈ ဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉႁူႉတႄႉ ၵူၼ်းလူင် ဢၼ်ပဵၼ်ၵူၼ်းလူင်မုၵ်ႉၸုမ်း SSPP ၶဝ်ၶႃႈ ၼႂ်းဝၢၼ်ႈႁႆးၼႆႉ ဢမ်ႇၵိုတ်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈ တေလွၵ်ႇလႅၼ်လုၵ်ႈၼွင်ႉတပႄးဝႃႈ ၸိူင်ႉႁိုဝ်ထႅင်ႈတႄႉ ၶႃႈႁဝ်းၵေႃႈဢမ်ႇႁူႉ။ ဢၼ်မိူဝ်ႈဢွၼ်တၢင်းတႄႉ ႁဝ်းထၢင်ႇဝႃႈ ပဵၼ်ၸဝ်ႈၸႄႈတွၼ်ႈ ၸဝ်ႈၸႄႈဝဵင်းၶဝ်ႁဵတ်းၵႂႃႇၵူၺ်း ဢၵျွင်းဝႃႈ မၼ်းပႃးထိုင်ငဝ်ႈမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွၵ်းလၢႆးဢၼ်ပိုတ်ႇၽၢဝ်ႇလူင်းၸႃႉၵႂႃႇၸိူဝ်းၼႆႉ မၼ်းပဵၼ်လွၵ်းလၢႆးဢၼ်လွၵ်ႇလႅၼ်ပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁေ လွၵ်ႇလႅၼ်လုၵ်ႈၼွင်ႉတပႄးမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ယဝ်ႉၶႃႈၼႃႇၼေႃႈ။ ၸၢင်ႈႁဵတ်းႁိုဝ်လႃႇ ထိုင်မႃးၶၢဝ်းယၢမ်းဢၼ်တူဝ်ၸဝ်ႈၵဝ်ႇ လူဝ်ႇလႆႈယုၵ်ႉ လူဝ်ႇလႆႈယွင်ႈ လူဝ်ႇလႆႈသွင်ႉပၢႆႈဢိတ်းၼိုင်ႈၼႆ တၢင်းတုၵ်ႉၶၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၶႃႈႁဝ်းလႆႈႁၼ်တႄႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းသူႈ ဝၢၼ်ႈႁႆးၸိူဝ်းၼႆႉတႄႉ တေဢမ်ႇမီး RCSS ၶႃႈ၊ တေဢမ်ႇမီးသိုၵ်းၶူဝ်းလၢႆး မိူဝ်းတဝ်မိူဝ်းၵဝ်းၸွမ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈၸိူဝ်းၼႆႉ ပဵၼ်ၼႃႈတီႈ SSPP ၵုမ်းၵမ်လႄႈ လွၵ်းလၢႆးဢၼ်ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇၼၼ်ႉ ပဵၼ်ၼႃႈတီႈ SSPP ၶဝ်ႁဵတ်းပၼ် ႁႂ်ႈၵူၼ်းမိူင်းၶိုၼ်ႈယႂ်ႇႁႂ်ႈႁိူင်း ႁႂ်ႈ SSPP ၶဝ်ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇႁႂ်ႈႁိူင်းတႄႉတႄႉဝႃႈဝႃႈၼႆၶႃႈ ပွတ်းတွၼ်ႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶဝ်လႆႈၵႂႃႇလႄႇ ၵႂႃႇလဝ်ႈၶၢဝ်းတၢင်းၵႆလႄႈ ပွႆႇႁိူၼ်းပွႆႇယေးၼၼ်ႉၼႆ ၶႅၵ်ႇဢၼ်တီႈ သိုၵ်းမၢၼ်ႈဢဝ်ၶိူင်ႈမိၼ်ႁိုဝ် ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းသီႇပေႃႉလႄႈ ၸႄႈဝဵင်းမိူင်းယႆ ၸႃႉၵႂႃႇၸိူဝ်းၼႆႉလႄႈ ဢၼ်ပဵၼ်ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်းၶႃႈ ဢမ်ႇၼင်ႈဢမ်ႇလႆႈယဝ်ႉ။ တီႈႁိူၼ်းၶဝ်ၼၼ်ႉ တေမီးၵွင်ၾႆးသုမ်ဝႆႉတၢင်းတႂ်ႈႁေ ပေႃးဢမ်ႇဢွၵ်ႇပၢႆႈပူၼ်ႉလွတ်ႈၵေႃႈ လႅပ်ႈတေႁွတ်ႈထိုင်မိူင်းၶႄႇၼႆလႄႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈဢွၵ်ႇလႄႇၽၢတ်ႇဝၢၼ်ႈ ၽၢတ်ႇတီႈၼႂ်းၸႄႈဝဵင်းဝၢၼ်ႈႁႆးၼၼ်ႉဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ငဝ်းလၢႆးဢၼ်တႃႇတေလီ ၼုၼ်ႇတႃႇတႆးႁဝ်းၶႃႈႁႃႉၼႆၼၼ်ႉတႄႉၵေႃႈ ပႂ်ႉတူၺ်းၸွမ်းၼင်ႇငဝ်းလၢႆးဢၼ်ပိူင်ပဵၼ်မၼ်းၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈငဝ်းလၢႆးဢၼ်ပိူင်ပဵၼ်ၼႆႉ ပေႃးဝႃႈၶၢဝ်းယၢမ်းမၼ်းဝိပ်ႇဢီးမႃးၼႆၵေႃႈ ၵႃႈလႆႈပဵၼ်ဢၼ်လဵဝ်ၵၼ်ၼႆၼၼ်ႉတႄႉ ပဵၼ်ပုၼ်ႈတႃႇၵူၼ်းမိူင်းလႄႈ ၸုမ်းသင်ႇၶႃႇႁဝ်းၶႃႈ ယုၵ်ႉယွင်ႈမုင်ႈမွင်း ၸွင်ႇတေပဵၼ်မႃးလႆႈ ဢၼ်ဝႃႈၼၼ်ႉ တူၺ်းၵႂႃႇထႅင်ႈဢိတ်းၼိုင်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတေတူၺ်းၵႂႃႇထႅင်ႈလႄႈ တေႁဵတ်းၸိူင်ႉႁိုဝ်လႄႈ ႁႂ်ႈမၼ်းပဵၼ်မႃးၸွမ်းငဝ်းလၢႆးပိူင်ပဵၼ် ဢၼ်တီႈႁဝ်းၶႃႈပႂ်ႉတူၺ်းယူႇၼၼ်ႉၼႆ တွင်ႈတေပဵၼ်မႃးလႆႈ။ ၵူၺ်းၵႃႈ ဢၼ်ပေႃးဝႃႈဢမ်ႇပဵၼ်မႃးလႆႈၼႆ မိူၼ်ၸိူင်ႉၼင်ႇၸွမ်းၶႅပ်ႇလႅၼ်လိၼ် မိူၼ်ၸိူင်ႉၼင်ႇဝဵင်းတႃႈၶီႈလဵၵ်းၼႆႉၵေႃႈ ပီႈၼွင်ႉတႃႈၶီႈလဵၵ်းႁဝ်းၶဝ် လီလႆႈပႂ်ႉႁပ်ႉတွၼ်ႈ ၽူႈယႂ်ႇၵူၼ်းလူင် ဢၼ်လုၵ်ႉတီႈဝၢၼ်ႈႁႆးၼၼ်ႉႁေ တႃႇတေမႃးသိုဝ်ႉႁိူၼ်းသိုဝ်ႉယေး ဢၼ်မီးငိုၼ်းမီးၶမ်းယႂ်ႇၼမ်သေ မႃးယူႇဝႆႉၸွမ်းလႅၼ်လိၼ်ၶႅပ်ႇဝဵင်းတႃႈၶီႈလဵၵ်းၼၼ်ႉၼႆ တႃႇတေမႃးၸႂ်ႉဢႃႇၼႃႇတေႃႇၵူၼ်းမိူင်းႁဝ်းၶႃႈ ပွတ်းၸၢၼ်းၼၼ်ႉၼႆ တိုၼ်းတေယႃႇႁႂ်ႈမၼ်းပဵၼ်လႃးလႃးၶႃႈ။ သင်ဝႃႈမႃးၸႂ်ႉဢႃႇၼႃႇပေႃးၼႆၸိုင် ႁႂ်ႈပဵၼ်ၼမ်ႉၼိုင်ႈၵၼ် ႁႂ်ႈမီးၼမ်ႉၼိုင်ႈၸႂ်လဵဝ် မိူၼ်ၸိူင်ႉၼင်ႇၸုမ်း RCSS ၶဝ်ၼၼ်ႉၵူၺ်း။ ဢၼ်တီႈမိူဝ်ႈလဵဝ်ၼႆႉ ပိူၼ်ႈၺွပ်းလႆႈလွင်ႈယႃႈမဝ်းၵမ်ၼႆႉ ၼမ်ႁႅင်းတႄႉတႄႉၶႃႈ။ ထႃႈလၵ်ႉၶဝ်ႈမႃးၼႂ်းမိူင်းထႆးၼၼ်ႉ မၼ်းၼမ်ႁႅင်းၼႃႇလႄႈ ႁဝ်းၵေႃႈလႆႈငိၼ်းၶၢဝ်ႇမႃးဝႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ ဢွၼ်ၵၼ်ဢွၵ်ႇလႄႇလဝ်း ဝၢၼ်ႈလဝ်းမိူင်းႁေ တီႈဝၢၼ်ႈႁႆးၼၼ်ႉ လႆႈပွႆႇဝႆႉ ယွၼ်းၼွမ်းၶႃႈၼေႃႈ။ လၵ်ႉထိုင်လႂ် မၼ်းၵေႃႈပေႃးလိုမ်းပႆၼၼ်ႉ။ မိူၼ်ၸိူင်ႉၼင်ႇ ဢၼ်လႆႈမႃးၸိူဝ်းၼႆႉ ပိူၼ်ႈၺွပ်းလႆႈၵူႈဝၼ်းၼႆၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းဝၢၼ်ႈႁႆး မိူၼ်ၸိူင်ႉၼင်ႇ ၵူၼ်းလူင်ႁဝ်းၶႃႈ လႆႈပွႆႇပႅတ်ႈႁိူၼ်းယေး ဢုၵ်ႉၸႃႇပႅတ်ႈၸေး ဢၼ်မိူၼ်ၸိူင်ႉၼင်ႇ ၽၵ်းၵႃႇၵူၼ်းမိူင်းႁဝ်းၶႃႈ ပွတ်းႁွင်ႇ လႆႈပွႆႇဝၢင်းပႅတ်ႈႁေ ပၢႆႈၼၼ်ႉၼႆ။ ၼႂ်းဝၼ်းမိူဝ်ႈၼႆႉတႄႉ ပေႃးမီးငိုၼ်းတႄႉ တေဢမ်ႇပေႃးဝူၼ်ႉၼမ်ၶႃႈၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၽၵ်းၵႃႇၵူၼ်းမိူင်း မိူင်းတႆးပွတ်းႁွင်ႇၶႃႈ ငိုၼ်းသမ်ႉပေႃးၼမ် ငိုၼ်းသမ်ႉပေႃးၼမ် ၶမ်းသမ်ႉပေႃးလိူင် မိူၼ်ၽူႈယႂ်ႇၵူၼ်းလူင် ဢၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉၵၼ်ၼႃႇၼေႃႈ။ ၸင်ႇဝႃႈႁိုဝ် ၵွပ်ႈပိူဝ်ႈၼၼ်လႄႈ တၢင်းလိူတ်ႇမႆႈၼႆႉ မၼ်းလႆႈတူၵ်းတီႈပေႃႈမႄႈပီႈၼွင်ႉၵူၼ်းမိူင်းႁေ မၼ်းၸင်ႇၵွႆႈလၢမ်းၵႂႃႇတီႈၽူႈဢွၼ်ႁူဝ် ဢၼ်ႁဵတ်းမိူၵ်ႈလႄႈ ဢၼ်ႁဵတ်းဢမ်ႇသိုဝ်ႈယူဝ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ႁဝ်းဝူၼ်ႉဝႃႈၸိူင်ႉၼႆၼႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈပၢႆႈၼၼ်ႉၵေႃႈ ပဵၼ်တွၼ်ႈတႃႇဢၼ်လီ ပုၼ်ႈတႃႇၸိူဝ်ႉၶိူဝ်းပိူၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၸိူဝ်ႉၶိူဝ်းပိူၼ်ႈၼၼ်ႉ ပိူၼ်ႈဢဝ်တၢင်းၽိတ်းမႃးပူဝ်ႉပၼ်ႁဝ်းဢေႃႈ။ ၼင်ႇႁိုဝ်ပိူၼ်ႈတေလႆႈၼႂ်းၼႃႈတီႈဢုပ်ႉပိူင်ႇႁဝ်း ယွၼ်းၼွမ်းၶႃႈ ၵပ်းတၢမ်းၵၼ်ၶႃႈၼေႃႈ။ ၼႅတ်ႉၵႅၵ်ႉၼႆႉ ၼႅတ်ႉၵႅၵ်ႉၽႅၼ်ႇၼႆႉၶႃႈၼႃႇ။ ပေႃးမၼ်းလူဝ်ႇလႆႈငိုၼ်းပိူၼ်ႈၼႆႉ ၼႅတ်ႉၼႆႉၵေႃႈ ၼႃႇ မၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ၸွမ်းငဝ်းလၢႆးဢၼ်ပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ လွင်ႈတႄႉၼၼ်ႉ မၼ်းပဵၼ်မႃးၸိူင်ႉၼႆ။ ႁဝ်းၶႃႈ ၵမ်းတႄႉ တေငၢမ်ႈၶႃၽၢတ်ႇပၼ်ႁူးၼႆၼႆႉ ၼႅတ်ႉၵႅၵ်ႉၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ ဢမ်ႇၸၢင်ႈႁိုဝ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးဢႃႇၼႃႇ ဢမ်ႇမီးလွင်ႈမေႃလႅၵ်ႈမေႃလႅၼ်မေႃပႅတ်ႉ ၼႂ်းၶၢဝ်းတၢင်း 70 ပီပၢႆၼႆႉ ႁဵတ်းသင်လႄႈ ၼႂ်းၶၢဝ်းယၢမ်းမိူဝ်ႈလဵဝ်လဵဝ်ၵၼ်ၼႆႉ ပီၼႆႉတႄႉ ၼႂ်းပွႆးဝၼ်းၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်း SSPP ၶႃႈ ၸွင်ႇတေမီးယူႇႁႃႉၼႆ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်ၵၼ်ၼႃႇ။ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်။ ဢၼ်ၼႆႉတႄႉ ဢမ်ႇလႆႈသႄႉၶႃႈ လွင်ႈတႄႉမၼ်းပဵၼ်မႃးၸိူင်ႉၼႆၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းမိူင်းသူႈ ဝၢၼ်ႈႁႆးၸိူဝ်းၼႆႉ မိူဝ်ႈဢွၼ်တၢင်းၶဝ်လၢတ်ႈဝႃႈ ပဵၼ်ၼႂ်းၼႃႈတီႈႁဝ်းၶႃႈဢုပ်ႉပိူင်ႇၼၼ်ႉ ၵတ်းယဵၼ်လီၼႃႇ။ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢမ်ႇလႆႈၵတ်းယဵၼ်သေပွၵ်ႈၶႃႈ ၼႂ်းၼႃႈတီႈၸိူဝ်းၼႆႉ။ ၵူၺ်းၵႃႈ ၸုမ်းသိုၵ်းၶဝ်တႄႉ ၵတ်းယဵၼ်ၶႃႈဢေႃႈ။ ၵွပ်ႈပိူဝ်ႈၸႂ်ႉဢႃႇၼႃႇ မၢၵ်ႇၵွင်ႈသေ ယူႇၼိူဝ်ၵူၼ်းမိူင်းၶႃႈၼႃႇ။ ၵမ်းၼႆႉ ၸုမ်းၵျႃႉၽႅၼ်ႉမႃးႁဵတ်းႁႂ်ႈၶဝ် လႆႈတႅၵ်ႇ လႆႈယၢႆႈ လႆႈပၢႆႈၸိူင်ႉၼႆ လီယုၵ်ႉယွင်ႈၸုမ်းၵျႃႉၽႅၼ်ႉတႄႉတႄႉၵွၼ်ႇၶႃႈၼႃႇ။ လီလႆႈယုၵ်ႉယွင်ႈၸုမ်းၵျႃႉၽႅၼ်ႉတႄႉတႄႉၵွၼ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းၵျႃႉၽႅၼ်ႉလႄႈ ၸုမ်းဝႃႉ UWSA ၶဝ် ပွင်ႇၸႂ်ၵၼ်ႁႃႉၼႆ ပွင်ႇၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ မၢၵ်ႇၵွင်ႈ သဵင်မၢၵ်ႇၵွင်ႈၼႆႉ တမ်ႈတႅၵ်ႇသေၵမ်း သမ်ႉလႆႈတီႈယူႇတၼ်းသဝ်း ၽိူမ်ႉၶိုၼ်ႈမႃးထႅင်ႈ။ ဢၼ်ၼႆႉ ၽႅၼ်ၵၢၼ်ပိူၼ်ႈ ၸွင်ႇမၼ်းၼဵၼ်းလီၶႃႈၼႄႇ။ ၵူၺ်းၵႃႈ ဢၼ်ဝႃႈၵတ်ႉၶႅၼ်ႇဢိူဝ်ႈ လႅတ်းသႅဝ်းဢိူဝ်ႈ ဢၼ်ဝႃႈၼၼ်ႉသမ်ႉ သဵင်ၵွင်ႈသမ်ႉဢမ်ႇတႅၵ်ႇ သမ်ႉလႆႈပွႆႇၽႃႈပႅတ်ႈ တီႈယူႇတၼ်းသဝ်းတူဝ်ၸဝ်ႈၵဝ်ႇ ၵႂႃႇလႄႇတၢင်ႇတီႈတၢင်ႇတၢင်းတီႈၼၼ်ႈ။ ဢၼ်တီႈၵႂႃႇလႄႇတၢင်ႇတၢင်း သမ်ႉၶႂ်ႈၵႂႃႇမီးဢႃႇၼႃႇႁေ ဢုပ်ႉပိူင်ႇၶိုၼ်းၼႃႈတီႈ ဢၼ်တူဝ်ၸဝ်ႈၵဝ်ႇ ဢမ်ႇယၢမ်ႈထိုင်ၼၼ်ႉၼႆႉ ယႃႇပေႁဵတ်းၶႃႈ။ တွင်းပၼ် ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ၸဝ်ႈလႆႈယၢႆႉလႆႈပၢႆႈလႆႈၵႂႃႇၼၼ်ႉၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတူၼ်ႈတီးႁဝ်းၶႃႈၼႆႉၵေႃႈ ၼမ်ၸႃႉၶႃႈ မိူဝ်ႈလဵဝ် ၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ၶႃႈ။ ယဝ်ႉၵေႃႈ ဢၼ်လႆႈၶဝ်ႈမႃး မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် မႃးယူႇဝႆႉၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၵေႃႈ ၼမ်ၼႃႇၶႃႈ။ ၼမ်ၼႃႇၶႃႈ မိူဝ်ႈလဵဝ်ၼႆႉ တပ်ႉၸုမ်းၸဵတ်းၵႃလိၼႆႉၵေႃႈ ထယွႆးယဝ်ႉၶႃႈၼႃႇ ထယွႆးယဝ်ႉၶႃႈ။ ၵမ်ႈၽွင်ႈၼႆႉ မႃးႁႃၶၢတ်ႇႁွင်ႈၶၢတ်ႇႁိူၼ်းပိူၼ်ႈယူႇၶႃႈ တီႈတႃႈၶီႈလဵၵ်းၼႆႉ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၼႃႇ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၼႆႉၵေႃႈ ၶဝ်ႈမႃးယူႇဝႆႉၼမ်ၶႃႈ။ ယဝ်ႉၵေႃႈ ဢၼ်တီႈၶဝ်လႆႈဢဝ်ယႃႈသူင်ႇဢွၵ်ႇတီႈမိူင်းထႆး တင်းၼမ်တင်းလၢႆ မိူဝ်ႈလဵဝ်ၼႆႉ ပိူၼ်ႈဢွၼ်ၵၼ်ယၢပ်ႇ ပိူၼ်ႈဢွၼ်ၵၼ်တီႉ သင်သိင်ႇၸႃႉၵႂႃႇၸိူဝ်းၼႆႉၼႆႉ ထၢင်ႇဝႃႈတေပၢႆႈပူၼ်ႉလွတ်ႈ ဢမ်ႇလွတ်ႈလႆႈၶႃႈၼႃႇ ဢမ်ႇလွတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႃးယူႇဝႆႉၼႂ်းၸႄႈဝဵင်းတူၼ်ႈတီး ဢၼ်လႆႈၵႂႃႇယူႇဝႆႉတီႈမၼ်းတလေး ဢၼ်ၵႂႃႇယူႇၼႂ်းတီႈမၼ်းတလေးၼႆႉ တေလွတ်ႈၽေးႁႃႉ ဢမ်ႇလွတ်ႈၼႆ ၶႃႈဢမ်ႇႁူႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ယူႇဝႆႉၼႂ်းၸႄႈဝဵင်းတူၼ်ႈတီးၼႆႉၵေႃႈ ဢမ်ႇလွတ်ႈၽေးၼင်ႇၵဝ်ႇ။ ၵူၺ်းၵႃႈ ပေႃးမီးငိုၼ်းၵေႃႈ ဢဝ်ငိုၼ်းမွၼ်သႂ်ႇမၢၼ်ႈၼႆ တေလွတ်ႈၽေးၵႂႃႇယူႇမၼ်းတလေးၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ၵႂႃႇၵူႈႁူးၵူႈတၢင်းၶႃႈ ၸုမ်းၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ၶဝ် တေဢမ်ႇယူႇတီႈလဵဝ်ယဝ်ႉၶႃႈ၊ တေဢမ်ႇလႆႈပဵၼ်မုၵ်ႉၸုမ်းယဝ်ႉၶႃႈ။ ၵူၺ်းၵႃႈ ဢၼ်ပဵၼ်ၵူၼ်းလူင်လႆႈပၢႆႈၸိူင်ႉၼႆ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၼႆႉ တိုၵ်ႉလႆႈၵဵပ်းၶွၼ်ႇ ယွၼ်းၶဝ်ႈယွၼ်းငိုၼ်း ၵူၼ်းမိူင်းယူႇထႅင်ႈၶႃႈ။ တူဝ်သိုၵ်းတႄႉ ဢမ်ႇမီး၊ ၵူၺ်းၵႃႈ ဢႃႇၼႃႇတႃႇတေယွၼ်းၵိၼ်ၶွၼ်ႇၵူၼ်းမိူင်းၼၼ်ႉ တိုၵ်ႉမီးယူႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းလီလႆႈယုၵ်ႉယွင်ႈဢဝ်ၵုင်ႇမုၼ် ႁႂ်ႈမၼ်းတိုၵ်ႉၵိုတ်းယူႇႁႃႉ၊ ႁႂ်ႈမၼ်းတိုၵ်ႉၵိုတ်းသၢႆၸႂ် ဢၼ်ဝႃႈပဵၼ်သိုၵ်းၶူဝ်းၶဵဝ်ယူႇႁႃႉၼႆ။ ပေႃးပဵၼ်တၢင်းႁၼ်ထိုင်ၵဝ်ၶႃႈတႄႉ ႁဝ်းၶႃႈလီတတ်းၶၢတ်ႇပႅတ်ႈၵမ်းသိုဝ်ႈၶႃႈ။ ပေႃးႁဝ်းၶႃႈတတ်းၶၢတ်ႇပႅတ်ႈၵမ်းသိုဝ်ႈၼႆ ၵၢၼ် RCSS ႁိုဝ် ၵၢၼ်ၵူၼ်းႁဵတ်းၵၢၼ်မိူင်းၵေႃႈ တိုၼ်းတေဢွင်ႇမၢၼ်မႃးၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းၶတ်းၶႅင်ႈၶတ်းၶႃ ၸုမ်းႁဵတ်းၵၢၼ်မိူင်းယူႇၼႆႉၼႆႉ မၼ်းပဵၼ်ၸုမ်းၶူဝ်းၶဵဝ် SSPP ၼႆႉၵမ်းသိုဝ်ႈၶႃႈ။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၼႆႉ သင်ဝႃႈ SSPP မီးဢႃႇၼႃႇၼိူဝ်ၶဝ်ၵေႃႈ ၶဝ်တိုၼ်းတေပဵၼ်ၸႂ် SSPP။ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်း မီးဢႃႇၼႃႇၵေႃႈ ၶဝ်တိုၼ်းပဵၼ်ၸႂ်ၸဝ်ႈယွတ်ႈသိုၵ်း။ ၸုမ်းပျီႇသူႉၸိတ်ႉၼႆႉ ၶဝ်ဢမ်ႇလႆႈမႆႈၸႂ် ၶဝ်ဢမ်ႇလႆႈၼွင်ႉတႃႉ။ ဢၼ်ဢမ်ႇယွမ်းႁပ်ႉပဵၼ်ပျီႇသူႉၸိတ်ႉၼႆႉ ယွမ်းႁဵတ်းၶီႈၶႃႈၸႂ်ႉပိူၼ်ႈယူႇၼၼ်ႉ ၶဝ်ၼွင်ႉတႃႉၼႃႇ။ ၵဵၼ်ၶီႈၶႃႈ ပဵၼ်ၶီႈၶႃႈဝႃႉ ပဵၼ်ၶီႈၶႃႈမၢၼ်ႈ ပဵၼ်ၶီႈၶႃႈသိုၵ်းၸၢဝ်းၶိူဝ်း သမ်ႉမႃးၶႂ်ႈပဵၼ်ၸႂ်ႉဢႃႇၼႃႇယႂ်ႇၼိူဝ် ၸၢဝ်းၶိူဝ်းတႆးႁဝ်းၶႃႈ။ ဢၼ်ၼႆႉ ပွင်ႇဝႃႈ ပဵၼ်တပ်ႉသိုၵ်းဝၢၼ်ႈႁႆးၵမ်းသိုဝ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းၸိူင်ႉႁိုဝ်ၼႆ တွင်းၶဝ်ပွင်ႇၸႂ်ၶႃႈၼႆႉ။ သိူဝ်ႈၶူဝ်းသိုၵ်းၶဝ် ပိူၼ်ႈၺွပ်းလႆႈ သမ်ႉမႃးပၢၵ်ႈပႅတ်ႈဝႃႈ ဢမ်ႇၸႂ်ႈၶွင်ၶဝ်ၼႆ မီးၽႂ်တေယုမ်ႇၶႃႈ။ မီးၽႂ်ယုမ်ႇၶႃႈ။ လုၵ်ႈဢွၼ်ႇလၢတ်ႈၵႂၢမ်းၵေႃႈ ဢမ်ႇၸႂ်ႈၶႃႈလူး။ လိၵ်ႈပိုၼ်ၽၢဝ်ႇ ႁဵတ်းမူင်းမႃးၵေႃႈ ပဵၼ်ၸေႈၸဵတ်းၵူၼ်းၵူၺ်းၶႃႈလူး။ တေႁိုဝ်ၶႃႈ။ မိူၼ်ၸိူင်ႉၼင်ႇ လူမ်းပၢၵ်ႇ ၽူႈဢွၼ်ႁူဝ်ၵူၼ်းလူင် SSPP ႁဝ်းၶႃႈၼၼ်ႉၼႆႉ မၼ်းၵေႃႈ မိူၼ်ၸိူင်ႉၼင်ႇ တူတ်းႁဝ်းၶႃႈၼၼ်ႉၵူၺ်းၼႃႇ။ ပေႃးဝႃႈ မၼ်းမိူၼ်ၼင်ႇတူတ်းႁဝ်း မၢင်ပွၵ်ႈမၼ်းၵေႃႈတေမဵၼ် မၢင်ပွၵ်ႈၵေႃႈဢမ်ႇမဵၼ် မၼ်းမီးၵႃႈၼၼ်ႉၵူၺ်း။ ပေႃးဝႃႈမၼ်းမဵၼ်ၼႆၵေႃႈ ၵူၼ်းတင်းၼမ်ၵေႃႈ တေလႆႈယိၼ်းႁဵတ်းဢိတ်းၼိုင်ႈ၊ ပေႃးဝႃႈမၼ်းဢမ်ႇမဵၼ်ၼႆၵေႃႈ ၵူၼ်းတင်းၼမ် တေဢမ်ႇလႆႈႁူႉ။ ဢၼ်ၼႆႉၵူၺ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈ တေဝႃႈၵႂႃႇသႄႉၸုမ်းၶူဝ်းၶဵဝ် SSPP ႁဝ်းၶႃႈ သႄႉၼႄး SSPP ႁဝ်းၶႃႈ ၼႆၵေႃႈ မၼ်းတေႁိုဝ်ပဵၼ်လႆႈ။ ၵွပ်ႈပိူဝ်ႈဝႃႈ ဢၼ်သႄႉဢၼ်ဝႃႈၼႆႉ မၼ်းဢမ်ႇၸႂ်ႈလွင်ႈတႄႉၼၼ်ႉလႃႇ။ ပေႃးဝႃႈသႄႉ ဢၼ်ႁဝ်းၶႃႈလၢတ်ႈၼႆႉ သမ်ႉပဵၼ်လွင်ႈတႄႉလၢႆလၢႆ မၼ်းတေႁိုဝ်လႆႈပဵၼ်လွင်ႈသႄႉၶႃႈ။ ဢၼ်ၼႆႉ ႁႂ်ႈပွင်ႇၸႂ်တီႈၼႆႈၶႃႈ။ ၵွပ်ႈပိူဝ်ႈ ၵၢၼ်သိုၵ်းၵၢၼ်မိူင်းၼႆႉ SSPP ၶႃႈ ဢမ်ႇယၢမ်ႈႁဵတ်းသေပွၵ်ႈ။ ဢၼ်ၶဝ်ႁဵတ်းၼၼ်ႉ ဢဝ်ၼႃႈတိူဝ်ႈၵၢၼ်မိူင်း ဢဝ်ၼႃႈတိူဝ်ႈၵၢၼ်သိုၵ်း ႁဵတ်းၼႃႈတိူဝ်ႈသေ ႁဵတ်းႁႃၵိၼ်လဵင်ႉတွင်ႉ လုၵ်ႈလၢင်းၼၢင်းမေးလႄႈ ၸႂ်ႉဢႃႇၼႃႇတႃႇတေ ႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵူၺ်း။ ဢၼ်ၼႆႉ ၽႂ်လၢတ်ႈဝႃႈ SSPP ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၸႅတ်ႈၸၢင်ႇၼႆ မႃးထၢမ်တွပ်ႇၵၼ်တင်း လၢႆႉသူတ်းၶႃႈႁဝ်း ၸၢႆးဝၼ်းၵေႃႈ ပဵၼ်ဢၼ်ယိၼ်းလီ ပႂ်ႉႁပ်ႉတွပ်ႇယူႇၶႃႈၼႃႈ။ သိုၵ်းမၢၼ်ႈ ပႂ်ႉႁပ်ႉတွၼ်ႈယူႇၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းတေပႂ်ႉႁပ်ႉတွၼ်ႈၼၼ်ႉ တေလႆႈထၢမ်တွပ်ႇၵၼ်တင်းၶႃႈႁဝ်း ၸၢႆးဝၼ်းၶႃႈ။ ၵူၺ်းၵႃႈ ဢၼ်တေလႆႈထၢမ်တွပ်ႇၵၼ်တင်းၶႃႈႁဝ်း ၸၢႆးဝၼ်းၼၼ်ႉ ပဵၼ်ၸိူင်ႉႁိုဝ်ၼႃႈ။ ထၢမ်တွပ်ႇၵၼ်ၵမ်းသိုဝ်ႈၶႃႈ၊ ဢမ်ႇလူဝ်ႇတႅမ်ႈ ဢမ်ႇလူဝ်ႇတၢင်ႇ ဢမ်ႇလူဝ်ႇဝႃႈ တႅမ်ႈမႃးယဝ်ႉ ႁႂ်ႈၽတ်းႁေႃး ၸွမ်းၼင်ႇၵၢၼ်ပိူင်ပဵၼ်ၼၼ်ႉၼႆ ဢမ်ႇၶႃႈ။ ထၢမ်ၵၼ်တေႃႇၼႃႈတေႃႇတႃၼႆႉ ဢမ်ႇလူဝ်ႇလႆႈတဵမ်သင်တူဝ် ဢမ်ႇလူဝ်ႇလႆႈတဵမ်တူဝ်သင်မႃး။ သူၸဝ်ႈၶႂ်ႈတဵမ်တူဝ်မႃးၵေႃႈတဵမ် ၶႃႈႁဝ်းဢမ်ႇတဵမ်တူဝ်သင်။ ထၢမ်တွပ်ႇၵၼ်တင်းၶႃႈႁဝ်း ၸၢႆးဝၼ်းၵမ်းသိုဝ်ႈ ဢမ်ႇလူဝ်ႇၵူဝ်သင်ၶႃႈၼႃႈ။ ၶႃႈႁဝ်းတႄႉ ၽၵ်းၵႃႇၵူၼ်းမိူင်းတႄႉၼႃႈ။ ဢၼ်သူၸဝ်ႈပဵၼ်တပ်ႉသိုၵ်း ၶႂ်ႈပျႃးၼႃႈၶႃႈႁဝ်းၵေႃႈ ဢမ်ႇဝႃႈ။ ၶႃႈႁဝ်းတႄႉ ပဵၼ်ၽၵ်းၵႃႇၵူၼ်းမိူင်း ၶႃႈႁဝ်းပျႃးၼႃႈသေ ဢၼ်ၼႆႉၼႃႈ တွပ်ႇလႆႈၶႃႈ ထၢမ်လႆႈ တွပ်ႇလႆႈ။ ၶႃႈႁဝ်းၸၢႆးဝၼ်း ပဵၼ်ၽၵ်းၵႃႇၵူၼ်းမိူင်း ပျႃးၼႃႈပျႃးတႃ ဢမ်ႇၵူဝ်ၽႂ်ၶႃႈၼႃႈ ဢမ်ႇၵူဝ်ၽႂ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ တေမီးပီႈၼွင်ႉၶဝ် ၵဵပ်းဢဝ်ၶၢဝ်ႇ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 ၼႂ်းဝၼ်းထီႉ 17 1 လိူၼ် ပီ 2026 ၼၼ်ႉ တေႃႈလဵဝ် ၸႄႈတွၼ်ႈမၢႆ 4 ၸႄႈဝဵင်းမၢႆ 9 ဢၼ်ပၵ်းသဝ်းဝႆႉတီႈ ဝၢၼ်ႈၽၵ်းၼၢမ် ဢိူင်ႇဝၢၼ်ႈမေႃႈ တူင်ႇဝဵင်းသီႇပေႃႉ ပၢႆႈၶဝ်ႈၽႅဝ်ဝႆႉ ဝၢၼ်ႈႁၢႆးမူတ်း လႅပ်ႈတေၵွႆယဝ်ႉ ဝႃႈၼႆ။ ဢွင်ႈတီႈၸိူဝ်းၼႆႉ ပဵၼ်ၼႃႈတီႈ ဢၼ်မၢၼ်ႈၶဝ်ႈၽဵဝ်ႈႁူင်းၽုင်ယႃႈ လႄႈ ၸုမ်းၵျႃးၽႅၼ်ႉၼႆယဝ်ႉ။ တီႈဢၼ်ၶဝ်ဢမ်ႇယၢမ်ႈႁွတ်ႈသေပွၵ်ႈၼၼ်ႉ တေႃႈလဵဝ်ၶဝ်ႈထိုင်ၵႂႃႇယဝ်ႉ။ မၢၼ်ႈၸိူဝ်းၼၼ်ႉ မၢၼ်ႈၵေႃႈၶဝ်ႈသွၵ်ႈႁႃဝၢၼ်ႈမေႃႈ ဝၢၼ်ႈပၼ်းၸိူဝ်းၼႆႉၼႆ ဢမ်ႇၵိုတ်း ဢမ်ႇလိုဝ်ႈၼႆ သၢႆၶၢဝ်ႇပိုၼ်ႉတီႈ ပွင်ႇမႃးၼင်ႇၼႆ။ ၵူၼ်းမိူင်းႁဝ်းတႄႉ မီးၶေႃႈထၢမ်ဝႃႈ တႃမိုဝ်းလူင်ၶိင်း ငဝ်းၽႃႉ ဢၼ်ၵႆႉထုပ်ႉၼႄၵူၼ်းမိူင်းၼၼ်ႉ မီးလႂ်ယဝ်ႉ ၵမ်းၼႆႉ ဢမ်ႇႁတ်းထုပ်ႉတႃႉ သိုၵ်းမၢၼ်ႈၶဝ်ႁႃႉၼႆ ၶႂ်ႈထၢမ်ထိုင်လုင်းငဝ်းၽႃႉယူႇ ဝႃႈၼႆ။ 15 1 လိူၼ် ပီ 2026 ဢိင်ၶၢဝ်ႇ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ပီႈၼွင်ႉၶဝ်ဝႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၸိူဝ်းၼႆႉၼႆ မၼ်းပဵၼ်ဢၼ်ၶၢမ်ႇလမ်ႇလွင်ႈႁႃႉ ဢမ်ႇလမ်ႇလွင်ႈၼႆၼၼ်ႉ ပွင်ႇဝႃႈ ၵူၼ်းမိူင်းႁဝ်းၶႃႈၼၼ်ႉ ထုၵ်ႇၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈ လွၵ်ႇလႅၼ်ပႅတ်ႉမႃးတႃႇသေႇလႄႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈယူႇပႃႈတႂ်ႈၵုမ်းၵမ် ၽႃႇတိၼ်ၶဝ်သေ ႁဵတ်းသၢင်ႈၵႂႃႇ ၸွမ်းၼင်ႇဢၼ်ဢႃႇၼႃႇသိုၵ်းမိူၵ်ႈ ႁဵတ်းတေႃႇၵူၼ်းမိူင်းၼၼ်ႉၵူၺ်းၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 17 1 လိူၼ် ပီ 2026 မွၵ်ႇၵႄႇထိူၼ်ႇ ဝၢႆးသေ သိုၵ်းပလွင် TNLA တတ်းႁႄႉႁၢမ်ႈ ငႃးသိုၵ်း သိုၵ်းၶၢင် KIA ဢၼ်ၶဝ်ႈဢိူမ်ႈၸမ်ၸူးမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ယၢမ်းလဵဝ် တင်းသွင်ၽၢႆႇ လႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ။ မီးၶၢဝ်ႇငၢဝ်းဢွၵ်ႇမႃးၼင်ႇၼႆ။ ယွၼ်ႉပိူဝ်ႈဝႃႈ သိုၵ်း TNLA ၶဝ် ၶဝ်ႈတတ်းတၢင်းႁႄႉႁၢမ်ႈငႃးသိုၵ်းၶၢင် KIA ပႃႈတႂ်ႈၸုမ်းသီႇ ဢၼ်ထႅမ်ႁႅင်းသိုၵ်း မုင်ႈၼႃႈၶဝ်ႈဢိူမ်ႈၸူးသိုၵ်းမၢၼ်ႈ ႁိမ်းႁႅင်းမိူင်းမိတ်ႈၼၼ်ႉသေ ႁဵတ်းႁႂ်ႈသိုၵ်းတင်းသွင်ၸုမ်း လႆႈၶိုၼ်းမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃးၼႆ ၵူၼ်းယူႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ၼင်ႇၼၼ်။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈ ဢၼ်ႁူႉလွင်ႈၼႆႉ လၢတ်ႈၼႄဝႃႈ တီႈမိူင်းၵုတ်ႈလႄႈ မိူင်းမိတ်ႈၼႆႉ တပ်ႉသိုၵ်းလုၵ်ႉၽိုၼ်ႉၵူၼ်းမိူင်းလႄႈ ၵေႃႇမသျိၼ်ႇသိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ်ဝႆႉယူႇၼႆၼၼ်ႉ ႁဝ်းၶႃႈပေႃးႁပ်ႉႁူႉၵၼ်မူတ်းယဝ်ႉ။ ၽွင်းတပ်ႉပွင်းသူႇ ပႃႈတႂ်ႈၵုမ်းၵမ်တပ်ႉၸုမ်းသီႇ သိုၵ်းၶၢင် KIA မုင်ႈၼႃႈတေထႅမ်ႁႅင်းသိုၵ်း တီႈၼႃႈသိုၵ်းႁိမ်းဝဵင်းမိူင်းမိတ်ႈၼၼ်ႉ လႆႈထုၵ်ႇတင်းတပ်ႉသိုၵ်းပလွင် TNLA ၶဝ်ႁႄႉႁၢမ်ႈ ၸွမ်းတၢင်းၼၼ်ႉလႄႈ ႁဵတ်းႁႂ်ႈၵူၼ်းသိုၵ်းသွင်ၽၢႆႇ လႆႈပဵၼ်ပၼ်ႁႃထဵင်မေႃးၵၼ် ႁၢဝ်ႈႁႅင်းသေ မီးငဝ်းလၢႆးၶဵင်ႈၶႅင်မႃးၼႆဢေႃႈ လၢတ်ႈၼႄၼင်ႇၼႆ။ ၸဝ်ႈၼႃႈတီႈသိုၵ်းလွႆ TNLA ၵေႃႉၼိုင်ႈၵေႃႈလၢတ်ႈဝႃႈ ဢိင်ၼိူဝ်ၶေႃႈၸီႉသင်ႇပႃႈၼိူဝ်သေ ၸင်ႇလႆႈတတ်း ၶေႃႈၸီႉသင်ႇၽၢႆႇၼိူဝ်သေ ၸင်ႇလႆႈတတ်းတၢင်းႁႄႉႁၢမ်ႈငႃးသိုၵ်း သိုၵ်းၶၢင် KIA ၶဝ်ၵူၺ်းဝႃႈၼႆ။ တပ်ႉသိုၵ်းၶၢင် KIA လႄႈ တပ်ႉသိုၵ်း TNLA ပဵၼ်ၸုမ်းဢူၺ်းလီၵၼ်ဝႆႉသေတႃႉ တေဢဝ်ဝၢႆးပၢင်တိုၵ်း 1027 မႃးၼႆႉ သွင်ၸုမ်းၼႆႉ ၵႆႉၵႆႉၽိတ်းမေႃးၵၼ် ထဵင်ၵၼ် ၵဵဝ်ႇလူၺ်ႈပၼ်ႁႃၼႃႈတီႈၼႃႈလိၼ်ၵၼ်မႃးသေ ႁဵတ်းႁႂ်ႈၶိုၼ်းပဵၼ်လွင်ႈၶဵင်ႈၶႅင်ၵၢၼ်သိုၵ်းမႃးထႅင်ႈ ဢၼ်ၸၢင်ႈႁဵတ်းႁႂ်ႈၼႂ်းၵႄႈသွင်ၸုမ်းဢူၺ်းလီ လူႉလႅဝ်ၵႂႃႇၼႆ ၵႂႃႇလႆႈဝႃႈၼႆ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 17 1 လိူၼ် ပီ 2026 ၼၼ်ႉ ၸိူင်ႉၼင်ႇၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၽႂ်တၢႆၵေႃႈလီၶႃႈ ၼႂ်းၶဝ်ၸိူဝ်းၼႆႉ ပဵၼ်ၵူၼ်းယႃႉမိူင်းၵူၺ်းၶႃႈ။ ၶဝ်ၸိူဝ်းၼႆႉ ဢမ်ႇၸႂ်ႈၵူၼ်းလီသင်။ ၵွပ်ႈပိူဝ်ႈၼၼ်လႄႈ ၽႂ်တၢႆၵေႃႈ ယူႇတီႈၶဝ်ၵဵၼ်ႇၼႃႈၽၢၼ်ႇၸႂ်ဝႆႉ။ ၵူၺ်းၵႃႈ ဢၼ်ၵဝ်ၶႃႈယုမ်ႇယမ်ဝႃႈ မိူဝ်ႈလဵဝ် သိုၵ်းလွႆလႄႈ သိုၵ်းမၢၼ်ႈ လႆႈၵိုတ်းတိုၵ်းၵၼ်ယဝ်ႉ။ ၵူၺ်းၵႃႈ သင်ဝႃႈ သိုၵ်းၶၢင်မီးပၼ်ႁႃၸွမ်းသိုၵ်းလွႆၵေႃႈ သိုၵ်းမၢၼ်ႈၵေႃႈ တိုၼ်းတေႁူမ်ႈပွင်ၵၼ်တင်းသိုၵ်းလွႆသေ တူပ်းၶိုၼ်းသိုၵ်းၶၢင်ၵႃႈၼၼ်ႉၵူၺ်း။ ၶဝ်ၸိူဝ်းၼႆႉ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶႃႈ လူႉသုမ်း ဢမ်ႇလႆႈလိုဝ်ႈ ဢမ်ႇလႆႈသဝ်း ဢမ်ႇလႆႈႁဵတ်းမႃးႁႃၵိၼ်လဵင်ႉတွင်ႉ ၼင်ႈလွတ်ႈလွတ်ႈလႅဝ်းလႅဝ်းၼၼ်ႉလႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တိုၼ်းတေလႆႈႁၼ်ၸိူင်ႉၼၼ်။ ၽႂ်တၢႆၽႂ်ၵွႆၵေႃႈ ပဵၼ်ဢၼ်လီတႄႉတႄႉၶႃႈယဝ်ႉ ၼႂ်းဝၼ်းမိူဝ်ႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်း တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၸိူင်ႉၼႆ။ ၵွပ်ႈပိူဝ်ႈသၼ်ၺႃးႁႅင်းၼႅတ်ႉ လႅင်းဢိၼ်ႇထႃႇၼႅတ်ႉဢမ်ႇလီလႄႈ တေလႆႈၵိုတ်းၵိုတ်းၶၢတ်ႇၶၢတ်ႇ ၶၢဝ်ႇၵေႃႈဢမ်ႇၶိုတ်းဢမ်ႇၸမ်ၵၼ်။ မိူဝ်ႈၽုၵ်ႈ ပေႃးၼႂ်းဝၼ်းထီႉ 21 ၼၼ်ႉ ၶႃႈႁဝ်းတေဢဝ်